မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶႄႇလႄႈတင်းသိင်ႇၵပူဝ်ႇၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢႆၵေႃႉၶႃႈၼေႃႈ ပိူၼ်ႈၵေႃႈမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ သိင်ႇၵပူဝ်ႇၼႆႉပဵၼ်ၸိူဝ်ႉသၢႆၶႄႇႁႃႉ။ လွင်ႈၼႆႉ တၢင်းၾၢႆႇသိင်ႇၵပူဝ်ႇသမ်ႉဝႃႈၸိူင်ႉႁိုဝ်ၽွင်ႈၼႆၼေႃႈ၊ တၢင်းၾၢႆႇၶႄႇၶႃႈလူး သမ်ႉႁၼ်ထိုင်သိင်ႇၵပူဝ်ႇၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လီသျၢၼ်းလုင်းၶႃႈ ဢၼ်ပဵၼ်ၸွမ်ၽွင်းလူင်ၵေႃႉၵဝ်ႇမိူင်းသိင်ႇၵပူဝ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇၼင်ႇတႅတ်ႈတႅတ်ႈလႅင်းလႅင်းဝႃႈ မိူင်းသိင်ႇၵပူဝ်ႇႁဝ်းၼႆႉ ပဵၼ်သမ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်း ၵမ်ႈပႃႈၼမ် ပဵၼ်ၸိူဝ်ႉသၢႆၶႄႇ ဝႃႈၼႆသေတႃႉ ၵူၺ်းၵႃႈဝႃႈ ႁဝ်းပဵၼ်မိူင်းႁင်းၶေႃ ႁင်းၵူၺ်းၵေႃႉလဵဝ် မီးလွင်ႈဢုပ်ႉပိူင်ႇၽွင်းငမ်းၵေႃႉလဵဝ် ဢမ်ႇမီးလွင်ႈၵဵဝ်ႇၶွင်ႈဢီႈသင်ၵၼ်တင်းၶႄႇ ဝႃႈၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ သိင်ႇၵပူဝ်ႇၼႆႉၶႃႈ မီးလွင်ႈတူင်ႉၼိုင် ၵပ်းသိုပ်ႇၵပ်းသၢၼ်တင်းၶႄႇ ၼႂ်းထႃႇၼႃႉတီႈဝႃႈ ႁဵတ်းၵၢၼ်ပၢႆးမၢၵ်ႈမီး ႁႂ်ႈလႆႈမီးၽွၼ်းပၢင်ႈၽွၼ်းလီ ႁဵတ်းၸိူင်ႉၼၼ်ၵူၺ်း ဢမ်ႇၸႂ်ႈယွၼ်ႉၵွပ်ႈပိူဝ်ႈဝႃႈ ၸိူဝ်ႉႁိုဝ်ငိူၼ်ႈၶိူဝ်း ပဵၼ်ဢၼ်လဵဝ်ၵၼ်ႁေၵေႃႈ ၵပ်းသိုပ်ႇၶဝ်ႈႁႃၵၼ် ၸိူင်ႉၼၼ်ၼႆႉ ဢမ်ႇၸႂ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၼပ်ႉတင်ႈဢဝ်သိင်ႇၵပူဝ်ႇၼႆႉၶႃႈၼေႃႈ ၽၢတ်ႇဢွၵ်ႇတီႈမႃႇလေးသျႃးႁေၵေႃႈ မႃးတင်ႈမိူင်းသိင်ႇၵပူဝ်ႇၶႃႈ ဢၼ်ပဵၼ်လီၵူၼ်းယူးၼႆႉၵေႃႈ လိူၵ်ႈဢင်းၵိတ်ႉ ၽႃႇသႃႇဢင်းၵိတ်ႉၼႆႉ ပဵၼ်ၽႃႇသႃႇၶႃႈႁၢပ်ႇၵၢၼ်ၶုၼ်ၶႃႈၼႃႇ။ ၶႃႈႁၢပ်ႇၵၢၼ်ၶုၼ် ဢၼ်ၸႂ်ႉတိုဝ်းၼႂ်းလူင်ပွင်ၸိုင်ႈဝႃႈသင်ဝႃႈ ၸိူဝ်းၼႆႉ ၽႃႇသႃႇတၢင်းၵၢၼ်ၼႆႉ ပဵၼ်ၽႃႇသႃႇဢင်းၵိတ်ႉၶႃႈ။ ပၵ်းပိူင်မၢႆမီႈဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ႁဵတ်းမိူၼ်ၸိူင်ႉၼင်ႇဢင်းၵိတ်ႉ။ ပေႃးယဝ်ႉၵေႃႈ ပဵၼ်ဢူၺ်းလီ မီးလွင်ႈႁူမ်ႈမိုဝ်းၵၼ် လွင်ႈၵပ်းသၢၼ်ၵၼ်တင်းၾၢႆႇဢမေႇရိၵၢၼ်ႇၼႆၶႃႈဢေႃႈ။ မီးလွင်ႈတမ်းဝၢင်းၽႅၼ်ၵၢၼ်လႄႈ ၶပ်းၶိုင်ၵၢၼ်ၸိူင်ႉၼႆမႃး ၼင်ႇၼဵဝ်ၼႅၼ်ႈ ႁဵတ်းၸိူင်ႉၼႆၶႃႈ။ မၼ်းၵေႃႈၼႄႁႂ်ႈႁၼ်တႅတ်ႈတႅတ်ႈလႅင်းလႅင်းဝႃႈ ပဵၼ်သမ်ႉဝႃႈ သိင်ႇၵပူဝ်ႇၼႆႉ ပဵၼ်ၵူၼ်းၽိဝ်ၼိူဝ်ႉလိူင် ဝႃႈၼႆသေတႃႉၵေႃႈယဝ်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ၶဝ်ၼၼ်ႉတႄႉၵေႃႈ ၶဝ်ၼၼ်ႉပဵၼ်မိူင်းႁင်းၵေႃႉလဵဝ်ၶဝ်ၵူၺ်း ဢမ်ႇလႆႈၵဵဝ်ႇၶွင်ႈဢီႈသင်ၵၼ်တင်းပၵ်ႉၵိင်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈ ႁဵတ်းသင်လႄႈ ၶဝ်တမ်းဝၢင်းၽႅၼ်ၸိူင်ႉၼႆၼႆ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၸိုင် သင်ၸိူဝ်ႉၼင်ႇဝႃႈ ၶဝ်ႁႃၶႄႇႁဵတ်းငၢႆး မိူၼ်ၸိူင်ႉၼင်ႇဝႃႈ ပဵၼ်လုၵ်ႈလၢၼ်ၶႄႇ ပေႃးဝႃႈၼႆၸိုင် ဝၼ်းၼိုင်ႈမႃးၼႆ တၢင်းၾၢႆႇၶႄႇၵေႃႈ တေမိပ်ႇဝႃႈ သူလူဝ်ႇလႆႈႁူႉၵုင်ႇႁူႉမုၼ်သေၵေႃႈ မၼ်းတေဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်း ၼႂ်းတွၼ်ႈၶွင်ၵၢၼ်မိူင်းႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၸဵမ်မိူဝ်ႈပၢၼ်ၶဝ်တႄႇတင်ႈမိူင်းၼၼ်ႉၼႆ ဢၼ်ပဵၼ်ၽူႈၼမ်းလီၵူၼ်းယူးၼႆႉၵေႃႈ လႆႈတမ်းဝၢင်းၽႅၼ်ၵၢၼ်ဝႆႉ ၼင်ႇၼႅၼ်ႈၼႃမႃးယဝ်ႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇပႃႇတီႇၶွမ်ႇမိဝ်ႇၼိတ်ႉၶႄႇၶႃႈၼေႃႈ ဢမ်ႇၼၼ် တီႈႁွင်ႉၵၼ်ဝႃႈ ၶႄႇလႅင်ၼႆႉၵေႃႈ ဢဝ်ၶၢဝ်းယၢမ်းလၢႆသိပ်းပီၶႃႈၼေႃႈ ပိူဝ်ႈတႃႇႁႃလၢႆးတၢင်းသေၵေႃႈ ပဵၼ်ပၢႆးလႅၵ်ႈလၢႆႈ လွင်ႈပၢႆးဝူၼ်ႉ ႁူၺ်းသူၼ်းႁႂ်ႈသိင်ႇၵပူဝ်ႇၼႆႉ မႃးပဵၼ်ၾၢႆႇၶႄႇ လၢတ်ႈဝႃႈ ႁဝ်းၼႆႉ ပၢၼ်ပုမ်မွၼ်ႇၼၢႆးယႃႈ ႁဝ်းပဵၼ်ၶိူဝ်းလဵဝ်ၵၼ် ႁဝ်းမီးႁၢၵ်ႈငဝ်ႈဢၼ်လုၵ်ႉမႃးတီႈလဵဝ်ၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈသိုဝ်ႈသိုဝ်ႈ မၼ်းၵေႃႈၶႂ်ႈႁႂ်ႈၾၢႆႇသိင်ႇၵပူဝ်ႇၼႆႉ ၶဝ်ႈႁႃၶဝ်ႈၸူးၾၢႆႇတၢင်းၶႄႇ ႁဵတ်းၼႆ။ ၵူၺ်းၵႃႈဝႃႈ သိင်ႇၵပူဝ်ႇၶဝ်တႄႉၵေႃႈ လၢတ်ႈဝႃႈ ၶဝ်ၼၼ်ႉပဵၼ်မိူင်းၼိုင်ႈႁင်းၵေႃႉလဵဝ်ၶဝ်ၵူၺ်း ဢမ်ႇလႆႈၵဵဝ်ႇၶွင်ႈဢီႈသင်ၵၼ်တင်းၶႄႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢၼ်ၶဝ်ႈႁႃၵၼ်ၵေႃႈ ၼႂ်းထႃႇၼႃႉတီႈ ၵပ်းသိုပ်ႇၵပ်းသၢၼ် လွင်ႈၵၢၼ်ၵႃႉၵၢၼ်ၶၢႆ ဝႃႈႁဵတ်းၸိူင်ႉၼၼ်ၵူၺ်းၼႆဢေႃႈ။ ပေႃးယဝ်ႉၵေႃႈ လွင်ႈတီႈဢၼ်လီသျၢၼ်းလုင်းၼႆႉ လၢတ်ႈတီႈၼႂ်းပၵ်ႉၵိင်ႇၶႃႈၼေႃႈ မိူဝ်ႈဝၼ်းထီႉ 22 တီႈပူၼ်ႉမႃးၼႆႉ ပိူဝ်ႈတႃႇပိုၼ်ၽၢဝ်ႇၼင်ႇတႅတ်ႈလႅင်းဝႃႈ ၶဝ်ၼၼ်ႉပဵၼ်မိူင်းၼိုင်ႈႁင်းၵေႃႉလဵဝ်ၶဝ်ၼႆၼေႃႈ ၶဝ်ဢမ်ႇၶႂ်ႈႁႂ်ႈတၢင်းၾၢႆႇၶႄႇ ဢၼ်ၽူႈၼမ်းမိူဝ်ႈလဵဝ်ပဵၼ်ၸွမ်ၸိုင်ႈသီၸိၼ်ႉၽိင်ၼၼ်ႉ ႁႃလၢႆးတၢင်းႁႅဝ်ၵေႃႈ ႁူၺ်းႁွင်ႉႁႂ်ႈၶဝ်ၶဝ်ႈမႃးပဵၼ်ၼိုင်ႈၼႂ်းၶႄႇ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ သိင်ႇၵပူဝ်ႇၼႆႉၼေႃႈ ၶဝ်ၵေႃႈမီးလွင်ႈတူင်ႉၼိုင်ၵႃႉၶၢႆတင်းၶႄႇၶႃႈ။ ၵူၺ်းၵႃႈဝႃႈ ဢၼ်ပဵၼ်တပ်ႉသိုၵ်းၼေႃႈ ဢမ်ႇဝႃႈတေပဵၼ်တပ်ႉသိုၵ်းႁိုဝ်ဝႃႈ ၾၢႆႇၶၢဝ်ႇလပ်ႉႁႃႉ ၾၢႆႇလုမ်းတြႃးႁႃႉ ၵူႈသမ်ႇသႅၼ်းပိူင်ၼႆႉ မၼ်းၵွင်ႉဝႆႉတၢင်းမိူင်းဝၼ်းတူၵ်း ဢဝ်လၢႆးမိူင်းဝၼ်းတူၵ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလႂ်ၵေႃႈယဝ်ႉၶႃႈ သင်ၸိူဝ်ႉၼင်ႇဝႃႈ ၽွၼ်းပၢင်ႈၽွၼ်းလီတၢင်းၶႄႇမၼ်း ဢမ်ႇမႅၼ်ႈႁွႆးမၼ်းယဝ်ႉၼႆၵေႃႈ ၶဝ်ၵေႃႈ ၸၢင်ႈမီးလွင်ႈ ၶဝ်မီးလွင်ႈၽွမ်ႉတူဝ်တၼ်း တီႈတေပဵၼ်ပၢႆးလႅၵ်ႈလၢႆႈလွင်ႈပိူင်ၶဝ် ႁဵဝ်ၵေႃႈ ဝၢႆႇပၢၵ်ႇၵွင်ႈၼႆႉ ၸူးသႂ်ႇၶႄႇလႆႈ ႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ DNA ၵၢၼ်မိူင်းၶဝ်ၼၼ်ႉ ပဵၼ်ၵူၺ်ႁွမ် ဢမ်ႇၸႂ်ႈၼပႅၼ်ႇမင်းၵွၼ်းၼႃႇၼေႃႈ။ ပွင်ႇဝႃႈ ဢမ်ႇၸႂ်ႈၶႄႇ ၶဝ်ပဵၼ်သိင်ႇၵပူဝ်ႇၶွင်ၶဝ်ၵူၺ်း ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈ။ ၵူၺ်းၼႃႇဝႃႈ ၶႄႇၶဝ်တႄႉၵေႃႈ ႁၼ်သိင်ႇၵပူဝ်ႇဝႃႈ လႅပ်ႈတေမီးပၢႆးဝူၼ်ႉမိူၼ်ၵၼ် ယွၼ်ႉဝႃႈ ၽၢင်ႁၢင်ႈၼႃႈတႃလႄႈ ၸိူင်ႉၼႆၵေႃႈ ပဵၼ်ၶႄႇ ပေႃးဝႃႈမႃးၵေႃႈ ပဵၼ်ၸိူဝ်ႉသၢႆဢၼ်လဵဝ်ၵၼ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၽၢႆႇလီၵူၼ်းယူႇတႄႉၵေႃႈ တမ်းဝၢင်းၽႅၼ်ၵၢၼ်ဝႆႉ ၸဵမ်မိူဝ်ႈ 60 ပီ တီႈပူၼ်ႉမႃးၼၼ်ႉယဝ်ႉၼႆၶႃႈ။ ဢဝ်ဝႃႈ ပၢႆးဝူၼ်ႉပၢႆးဢၢၼ်ႇ လွင်ႈႁဵတ်းတၢင်းသၢင်ႈၶဝ်တႄႉၵေႃႈ မၼ်းပဵၼ်တၢင်းမိူၼ်ၼင်ႇမိူင်းဝၼ်းတူၵ်း ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈဢေႃႈ။ လွင်ႈတီႈဢၼ်သိင်ႇၵပူဝ်ႇၶဝ်လၢတ်ႈဝႃႈ ၶဝ်တႄႉၵေႃႈပဵၼ်ၸိူင်ႉၼႆယဝ်ႉ ပၢႆးဝူၼ်ႉပၢႆးဢၢၼ်ႇၶဝ်ၼႆႉ ပဵၼ်ႁဵတ်းၸိူင်ႉၼႆ ၶဝ်ပဵၼ်မိူင်းၼိုင်ႈ ၸိုင်ႈလဵဝ်ႁင်းၵူၺ်း ၵေႃႉလဵဝ်ၶဝ် ႁဵတ်းၼႆၼႆႉ ၸွင်ႇတေၸၢင်ႈႁဵတ်းႁၢမ်ႈလႆႈ လွင်ႈၶႄႇဢၼ်ဝူၼ်ႉတေႃႇၶဝ်ဝႃႈ ပဵၼ်ၸိူဝ်ႉသၢႆဢၼ်လဵဝ်ၵၼ်ၼၼ်ႉ လႆႈႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ဢမ်ႇၼၼ်ၵေႃႈ ၶႄႇတႄႉၵေႃႈ တေဢမ်ႇသူၼ်ၸႂ်ဝႃႈ သိင်ႇၵပူဝ်ႇတေဝႃႈၸိူင်ႉႁိုဝ် တေဝူၼ်ႉၸိူင်ႉႁိုဝ် ၵူၺ်းၵႃႈ ၵူၺ်းဝူၼ်ႉဝႃႈ ပေႃးဝႃႈပဵၼ်ၼႃႈၶႄႇၼႆၵေႃႈ ၽွမ်ႉတီႈတေၸၼ်ၶဝ်ႈမႃးပဵၼ်ၽၢႆႇၶႄႇၵႂႃႇၵမ်းလဵဝ်ႁိုဝ်ၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃး တီႈၽဵတ်ႉဢၼ်မီးၸိုဝ်ႈဝႃႈ ၶတ်းၶၢဝ်ႇၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ မိူဝ်ႈဢွၼ်တၢင်းၼႆႉ ၸဵမ်မိူဝ်ႈဝၼ်းၼၼ်ႉ တီႈၶႃႈလႆႈၽႅဝ်ၵႂႃႇၶႃႈၵေႃႈ မီးၵႂၢမ်းထၢမ်ၼႂ်းၸႂ်ယူႇမိူၼ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈမိူင်းသိင်ႇၵပူဝ်ႇၼႆႉၶႃႈၼႃႇ မၼ်းတေမီးပိူၼ်ႈၸႂ်ႉတိုဝ်းၽႃႇသႃႇၼႆႉ တေမီးသီႇၽႃႇသႃႇၼေႃႈ ပေႃးၶႃႈတွင်းၽိတ်းၶႃႈ။ ၽႃႇသႃႇဢင်းၵိတ်ႉ ၽႃႇသႃႇၶႄႇ ၽႃႇသႃႇမႃႇလေး ယဝ်ႉၵေႃႈ ၽႃႇသႃႇ ဢီႈသင်ထႅင်ႈဢၼ်ၼိုင်ႈၶႃႈၼႃႇ တၢင်းဢၼ်ပီႈၼွင်ႉဢိၼ်းတီးယႃးၶဝ်ၼၼ်ႉၶႃႈၼၼ်ႉ ၵေႃႈတေမီးယူႇသီႇၽႃႇသႃႇ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ဢၼ်ပေႃးဝႃႈမေႃၵႂၢမ်းၶႄႇၶႃႈၼေႃႈ ပိူၼ်ႈၵေႃႈၸႂ်ႉၵႂၢမ်းၶႄႇလၢတ်ႈတေႃႇၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၶႃႈၵေႃႈမီးၵႂၢမ်းထၢမ်ယူႇဝႃႈ ဢေႈ သိင်ႇၵပူဝ်ႇၼႆႉ ပေႃးဝႃႈမႃးတႆႇငိုၼ်းၶိုၼ်း မိူဝ်ႈမိုၼ်းသိုၼ်းၵွၼ်ႇၵေႃႈ မၼ်းပဵၼ်ၵူၼ်းၶႄႇၶႃႈၼေႃႈ တီႈဢၼ်လုၵ်ႉတီႈမိူင်းၶႄႇသေၵေႃႈ ၵႂႃႇတီႈမိူင်းၼၼ်ႉမိူင်းၼႆႉဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈ ပီႈၼွင်ႉၶႄႇၶဝ်ၼႆႉတႄႉၵေႃႈ ၸိူင်ႉတီႈႁူႉၵၼ်ၶႃႈၼေႃႈ ၶဝ်ၵေႃႈမီးတၢင်းၶတ်းၸႂ်ၼေႃႈ ပူၵ်းပွင်တူဝ်ၸဝ်ႈၵဝ်ႇ ပၢႆးမၢၵ်ႈမီး ၵႂႃႇယူႇတီႈလႂ်ၵေႃႈ ဢမ်ႇတူၵ်းတႅမ်ႇ မိူဝ်ႈတႄႇမၼ်းၼႆႉၵေႃႈ ပဵၼ်တီႈမိူင်း ၶဝ်ယူႇတီႈမိူင်းမႃႇလေးသျႃး ၸွင်ႇမႅၼ်ႈၶႃႈ။ ႁေလႄႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ တင်ႈသိင်ႇၵပူဝ်ႇမႃးၼၼ်ႉၶႃႈၼႃႇ။ မိူဝ်ႈတႄႇၼႆႉ ပိူၼ်ႈယင်းဢမ်ႇထၢင်ႇဝႃႈ တေၶိုၼ်ႈယႂ်ႇမွၵ်ႈၵႃႈၼႆႉၼေႃႈ။ မိူဝ်ႈလဵဝ်ၼႆႉ သိင်ႇၵပူဝ်ႇၵေႃႈ ယင်းပဵၼ်မိူင်းတီႈဢၼ်ႁုင်ႈႁိူင်းၶိုၼ်ႈယႂ်ႇ ဢလူဝ်ႇဝႆႉပဵၼ်ထွပ်ႉၼႂ်းဢႃႇသီႇယၼ်ႇ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းလဵပ်ႈႁဵၼ်းပိုၼ်းၼႆတႄႉၵေႃႈ လီသူၼ်ၸႂ်ဝႆႉၼင်ႇၵဝ်ႇၶႃႈၼႃႇ။ ၼၼ်ႉၼႃႇ ဢၼ်ၶႄႇၶဝ်တႄႉၵေႃႈဝႃႈၼႃႇ သိင်ႇၵပူဝ်ႇၵေႃႈ ပဵၼ်ၸိူဝ်ႉသၢႆၶႄႇၵူၺ်းလႄႈၼေႃႈ ႁဵတ်းၼႆ။ ၵူၺ်းၼႃႇ သိင်ႇၵပူဝ်ႇၶဝ်တႄႉၵေႃႈဝႃႈ ဢမ်ႇၸႂ်ႈ ႁဝ်းပဵၼ်မိူင်းၼိုင်ႈၵေႃႉလဵဝ် ႁဝ်းၼႆႉပဵၼ်သိင်ႇၵပူဝ်ႇ ဝႃႈႁဵတ်းၸိူင်ႉၼႆၼႆၶႃႈ။ ဢေႃႈ ပီႈၼွင်ႉႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢၼ်ပေႃးဝႃႈထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼႃႇ ၶႃႈၶူၵ်ႉၸႂ်လႆႈၶိုၼ်းၶေႃႈၵႂၢမ်းဢၼ်ဝႃႈ ၵူၼ်းႁဝ်းၼႆႉ ပေႃးဝႃႈလႆႈလီလႆႈပဵၼ် ၵတ်ႉၶႅၼ်ႇၵတ်ႉၵႅပ်ႉ ၽႂ်ၽႂ်ၵေႃႈဝႃႈပဵၼ်ပီႈၼွင်ႉႁဝ်း ၽႂ်ၽႂ်ၵေႃႈဝႃႈပဵၼ်ၶိူဝ်းႁဝ်းၼႆၼေႃႈ။ ပေႃးဝႃႈတူၵ်းၵိၼ်းၵွတ်ႇၽၢၼ်တႄႉ ၽႂ်ၵေႃႈဢမ်ႇပေႃးၶႂ်ႈႁႃႉ ႁဵတ်းၸိူင်ႉၼႆၼေႃႈ။ ၸွင်ႇဝႃႈၼၼ်ႁႃႉ ၵႂၢမ်းၵပ်းထုၵ်ႇၵၼ်ၼႆႉ မီးၽႂ်ယၢမ်ႈငိၼ်းၽွင်ႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။